မႂ်ႇသုင်ပီႈၼွင်ႉ ၸိူဝ်းပၼ်ႁႅင်း ၶွင်ႇၶၢဝ်ႇသဵင်ဢိၼ်း တင်းသဵင်ႈယူႇၶႃႈ။ မိူဝ်ႈၼႆႉ ဝၼ်းထီႉ 28 3 လိူၼ် ပီ 2025 မီးတၢင်းၸူးၶေႃႈၶၢဝ်ႇ တပ်ႉပျူႇႁႃႇ မိူင်းၵုတ်ႈ လူႉသုမ်းတီႈတပီႇၵိၼ်း။ ၽၢႆႇၶွင်ႇသီႇသိုၵ်းမၢၼ်ႈၶဝ်ၼႆႉ တွၼ်ႈတႃႇတေလႆႈၶိုၼ်းပိုၼ်ႉတီႈ မိူင်းၵုတ်ႈလႄႈသင် မိူင်းမိတ်ႈလႄႈသင် ၼွင်ၶဵဝ်လႄႈသင် တေလႆႈႁၼ်ၶဝ်ၸႂ်ႉတိုဝ်း တပ်ႉတရူၼ်းဢၼ်ၶိုၵ်ႉတွၼ်း တပ်ႉႁိူဝ်းမိၼ် တပ်ႉပႆလိၼ် ၸိူဝ်းၼႆႉသေ ထူဝ်းၶဝ်ႈၼႂ်းၼႃႈတီႈ တပီႇၵိၼ်းလႄႈ ၼွင်ၶဵဝ် ပွတ်းတွၼ်ႈ တွင်ႇၶမ်းလႄႈ ၸိူဝ်းၼႆႉ ႁၢဝ်ႈႁၢဝ်ႈႁႅင်းႁႅင်းဝႆႉ ဝႃႈၼင်ႇၼႆ။ တီႈတပီႇၵိၼ်းၼႆႉ ဝၢႆးသေသိုၵ်းမၢၼ်ႈၶဝ်သုမ်းမိူင်းၵုတ်ႈ မိူင်းမိတ်ႈၼႆႉ ၽၢႆႇသိုၵ်းမၢၼ်ႈၶဝ် ၶိုၼ်းမႃးၸူးတုမ်ၵၼ် တီႈတပီႇၵိၼ်းၼႆႉသေ ၶိုၼ်းတိုၵ်းၶိုၼ်း။ ဢၼ်ႁပ်ႉတိုၵ်းၽၢႆႇသိုၵ်းမၢၼ်ႈယူႇၼၼ်ႉ ပဵၼ်သိုၵ်းလွႆ TNLA၊ သိုၵ်းပျူႇႁႃႇမိူင်းၵုတ်ႈ၊ သိုၵ်း PDF မၼ်းတလေး ၸိူဝ်းၼႆႉ ဝႃႈၼင်ႇၼႆ။ သိုၵ်းမၢၼ်ႈၶဝ် တႄႇတိုၵ်းတီႈတပီႇၵိၼ်း ဝၼ်းထီႉ 2 3 လိူၼ် ပီ 2025 ၼၼ်ႉသေ ထိုင်မႃးဝၼ်းထီႉ 8 3 လိူၼ် ပီ 2025 တပ်ႉပျူႇႁႃႇမိူင်းၵုတ်ႈၶဝ်ၼႆႉ လႆႈတူၵ်းသုမ်းၼမ်ဝႆႉ ဝႃႈၼင်ႇၼႆ။ ၽၢႆႇသိုၵ်းမၢၼ်ႈၶဝ်တႄႉဝႃႈ ဢမ်ႇလူႉသုမ်းၼမ် ဝႃႈၼႆသေတႃႉ ပေႃးတူၺ်းၶၢဝ်ႇၸၢဝ်းၶိူဝ်းၶဝ်တႄႉ လူႉၼမ်ယူႇၼင်ႇၵၼ် ဝႃႈၼင်ႇၼႆ။ ထိုင်မႃးမိူဝ်ႈၼႆႉ ဝၼ်းထီႉ 28 3 လိူၼ် ပီ 2025 ၽၢႆႇ PDF ၶဝ် ၸင်ႇလႆႈပိုၼ်ၽၢဝ်ႇၼႄ လွင်ႈလႆႈၸႂ်ႉ ပၢင်သပၼ တပ်ႉသိုၵ်းၶဝ်ၼၼ်ႉၼႆယဝ်ႉ။ ၶၢဝ်ႇငၢဝ်းၵႂႃႇသုတ်းၵႂႃႇယဝ်ႉတီႈၼႆႈၶႃႈ။ ပီႈၼွင်ႉၸိူဝ်းသူင်ထွမ်ႇၶၢဝ်ႇငၢဝ်းၶဝ်တင်းသဵင်ႈ ႁႂ်ႈလႆႈယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ မင်ႇၵလႃႇ တဵမ်ထူၼ်ႈၽႂ်မၼ်းသေၵမ်း။ ယႃႇပေလိုမ်းတိတ်းတၢမ်း ၶွင်ႇၶၢဝ်ႇသဵင်ဢိၼ်းသေၵမ်းၶႃႈ။ မႂ်ႇသုင်တင်းသဵင်ႈၶႃႈ။